မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ သေ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 18 လိူၼ်ထူၼ်ႈထီႉ 9 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇလူင်ၵေႃႈဝႃႈလႆႈၼႆၶႃႈ။ ၶႃႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 9 ပီ 2023 ၶၢဝ်းယၢမ်းၵၢင်ၶမ်ႈ 6 မူင်းၶႃႈၼေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈ လႆႈၸတ်းႁဵတ်းပၢင်ၵုမ်ၵၼ် တီႈဝဵင်းၵဵင်းမႂ်ႇ ၸိုင်ႈထႆးၼႆၶႃႈဢေႃႈ။ ဢေႃႈၶႃႈ ၼႂ်းပၢင်ဢုပ်ႇဢူဝ်း ၼႂ်းပွၵ်ႈၵမ်းၼႆႉတႄႉၵေႃႈ ပိူဝ်ႈတႃႇတေလူင်းပိုၼ်ႉတီႈ ၵူတ်ႇထတ်းလွင်ႈဢၼ်ဢမ်ႇၸွမ်းပၵ်းပိူင်မၢႆမီႈၼႆၶႃႈ။ ယွၼ်ႉပိူဝ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ တီႈမိူင်းထႆးၶႃႈၼေႃႈ တေပိုတ်ႇပၼ် ၾရီးဝီႇသႃႇ တွၼ်ႈတႃႇပီႈၼွင်ႉၶႄႇၼေႃႈ။ ၵွပ်ႈၼၼ်လႄႈ ယုမ်ႇယမ်ဝႃႈ တေမီးပီႈၼွင်ႉၶႄႇၶဝ် မႃးဢႅဝ်ႇတီႈမိူင်းထႆးၼႆႉ တင်းၼမ်တင်းလၢႆ ၼင်ႇႁိုဝ်ပေႃးတေမီးလွင်ႈလွတ်ႈၽေး ၵူႈပႃႈၵူႈၾၢႆႇၼၼ်ႉၼႆ တၢင်းၾၢႆႇလူင်ပွင်ၸိုင်ႈမိူင်းထႆးၼႆၶႃႈၼေႃႈ ၵေႃႈတေၶတ်းၸႂ်ၵႂၢတ်ႇလၢင်ႉၵူတ်ႇထတ်းၵႂႃႇ ဝႃႈၼင်ႇၼႆၼႆၶႃႈ။ ၾၢႆႇၼိုင်ႈၵေႃႈ ပိူဝ်ႈတႃႇတေပူၵ်းပွင်ပၢႆးမၢၵ်ႈမီး ႁႂ်ႈမၼ်းပေႃးလီလိူဝ်သေဢွၼ် တွၼ်းလိူဝ်သေၵဝ်ႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၶႃႈၼေႃႈ ၵေႃႈႁၼ်ထိုင်ဝႃႈ ပိူဝ်ႈတႃႇလုမ်းလႃးတူၺ်းထိုင် ႁၵ်ႉသႃၶူဝ်းၶွင်ငိုၼ်းၶမ်းလႄႈ လွင်ႈလွတ်ႈၽေးၵူၼ်းဢႅဝ်ႇလႄႇလႄႈ ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ။ ပေႃးယဝ်ႉၵေႃႈ ၸႂ်ႉပႃးပၵ်းပိူင်မၢႆမီႈ ၼင်ႇၶဵင်ႈၶႅင်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေသူင်ႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇၼႆႉၶႃႈၼႃႇ လူင်းၵူတ်ႇထတ်း လၢႆလၢႆတီႈ လၢႆလၢႆတၢင်းၼႆၶႃႈဢေႃႈ။ ၼင်ႇႁိုဝ်မၼ်းပေႃးတေမီးလွင်ႈလွတ်ႈၽေးၼၼ်ႉ ဝႃႈၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶႃႈၼေႃႈ ၵေႃႈလၢတ်ႈဝႃႈ ၵၢၼ်လုမ်းလႃးတူၺ်းထိုင်ၵူၼ်းဢႅဝ်ႇလႄႇ တီႈဢၼ်ၶဝ်ႈမႃးဢႅဝ်ႇ တီႈၼႂ်းဝၢၼ်ႈၼႂ်းမိူင်းၼႆႉ မၼ်းပဵၼ်ဢၼ်လမ်ႇလွင်ႈလႄႈ လွင်ႈယႂ်ႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းတွၼ်ႈၼႆႉ ၼႂ်းၶၵ်ႉတွၼ်ႈၼႆႉၵေႃႈ တေမီးၸဝ်ႈၼႃႈတီႈပလိၵ်ႈ ၾၢႆႇတူၺ်းလွမ်ၵူၼ်းဢႅဝ်ႇလႄႇ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၸဝ်ႈၼႃႈတီႈၾၢႆႇၽွင်းငမ်း ႁူမ်ႈပႃးထိုင်လၢႆပႃႈလၢႆၾၢႆႇၸိူဝ်းၼႆႉ မႃးႁူမ်ႈၵၼ်ၸွႆႈထႅမ်ၵူတ်ႇထတ်းၼႆၶႃႈ။ ဢၼ်ၼႂ်းတွၼ်ႈၼႆႉတႄႉၵေႃႈ ဢိင်ၼိူဝ်ဝႆႉ မိူၼ်ၸိူင်ႉဝႃႈ ၵၢၼ်ဢႅဝ်ႇယဵမ်ႈတွင်ႈတဵဝ်းပဵၼ်ပိူင်လူင်လႄႈၼႆ ၸဝ်ႈၼႃႈတီႈၾၢႆႇဢႅဝ်ႇယဵမ်ႈတွင်ႈတဵဝ်းၼႆႉ တေမီးဢဵၼ်ႁႅင်းယူႇ 1850 ၵေႃႉၼႆၶႃႈ။ ပေႃးယဝ်ႉၵေႃႈ တေႁူမ်ႈၵၼ် လၢႆပႃႈလၢႆၾၢႆႇသေ လူင်းပိုၼ်ႉတီႈၵူတ်ႇထတ်းၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၶႃႈၼေႃႈ ပိူၼ်ႈၵေႃႈလႆႈတင်ႈပဵၼ် ၶဝ်ႁွင်ႉဝႃႈ Command Control Operation Center ၼႆၶႃႈဢေႃႈ။ ယဝ်ႉၵေႃႈ ႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၵူႈၸႄႈတွၼ်ႈၼႆၶႃႈ ႁႂ်ႈလုမ်းလႃးတူၺ်းထိုင်ပၼ် မိူၼ်ၸိူင်ႉဝႃႈ တီႈဢႅဝ်ႇတီႈလႄႇ လၢႆတီႈလၢႆတၢင်းၶႃႈၼေႃႈ ၼင်ႇႁိုဝ်မၼ်းပေႃးတေမီးလွင်ႈၵတ်းယဵၼ်ၼိမ်သဝ်း ၵူၼ်းတီႈဢၼ်မႃးလႄႇမႃးဢႅဝ်ႇၵေႃႈ ႁႂ်ႈပေႃးလႆႈလွတ်ႈၽေးၵၼ်ၼႆၼၼ်ႉၶႃႈဢေႃႈ။ လိူဝ်ၼၼ်ႉၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈလၢတ်ႈဝႃႈ လႆႈသင်ႇၵၢၼ်ၵႂႃႇတီႈဢၼ်ၸဝ်ႈၼႃႈတီႈပလိၵ်ႈၼေႃႈ ၵူႈၸႄႈတွၼ်ႈယဝ်ႉၼႆၶႃႈ ႁႂ်ႈႁူမ်ႈၵၼ်ႁဵတ်းၵၢၼ် ႁႂ်ႈႁူမ်ႈၵၼ်တင်းၸဝ်ႈၼႃႈတီႈၾၢႆႇၵူၼ်းဢႅဝ်ႇယဵမ်ႈတွင်ႈတဵဝ်းၼႆႉႁေ ၸွႆႈၵၼ်ၵူတ်ႇထတ်းၵႂႃႇၼႆၼေႃႈ ၼင်ႇႁိုဝ်မၼ်းပေႃးတေထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ၵူတ်ႇထတ်းၵူႈပၢႆးပၢႆးဢေႃႈၶႃႈၵေႃႈၼေႃႈ ဢမ်ႇဝႃႈတေပဵၼ်လွင်ႈလွၵ်ႇလႅၼ်ၵၼ်ၼိူဝ်ဢွၼ်ႊလၢႆႊ လွင်ႈၵဝ်းၵၼ် လွင်ႈၵူႈသမ်ႇသႅၼ်းပိူင် လွင်ႈႁဵတ်းၽိတ်းပၵ်းပိူင်မၢႆမီႈ လွင်ႈဝတ်းလွင်ႈဝႆႉလႄႈၸိူဝ်းၼႆႉ မၼ်းတေပႃးသဵင်ႈမူတ်းႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ ပႃးဝႃႈ ႁႂ်ႈလႆႈသတိၵၼ်ၼၼ်ႉၶႃႈၼႃႇၼေႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ တီႈဢၼ်ႁဵတ်းၵၢၼ်ဝႆႉယူႇတီႈၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ် တေလူင်းပိုၼ်ႉတီႈ ႁႅဝ်ၵေႃႈ ၵူတ်ႇထတ်း တႄႉတႄႉဝႃႈဝႃႈၼႆၶႃႈဢေႃႈ လၢႆတီႈလၢႆတၢင်းၼႆၶႃႈ။ ပေႃးဝႃႈႁဝ်းၶႃႈ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈတႄႉၵေႃႈ ႁဝ်းၶႃႈၵေႃႈ ဢမ်ႇလႆႈၵူဝ်ႁၢင်ႈၼၼ်ႉၶႃႈၼႃႇၼေႃႈ။ ဢေႃႈ ၵမ်းၼၼ်ႉလႄႈ ႁႂ်ႈလႆႈႁပ်ႉႁူႉၵၼ်ပႃး ၼႂ်းတွၼ်ႈၼႆႉၼႆၶႃႈ။ ပေႃးယဝ်ႉၵေႃႈ ၶႂ်ႈယွၼ်းလၢတ်ႈဝႃႈ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ် ပိူၼ်ႈၵေႃႈ ၶဵင်ႈၶႅင်ၶႃႈၼႃႇ လၢႆပႃႈလၢႆၾၢႆႇ ႁူမ်ႈပႃးထိုင်လွင်ႈပၵ်းပိူင်မၢႆမီႈ ၵၢၼ်ၶပ်းလူတ်ႉၵႃးၼႆႉ ဢၼ်ၼႆႉၶႃႈ တေၶႂ်ႈယွၼ်းမႃးလၢတ်ႈၼႄပၼ်ပီႈၼွင်ႉၶႃႈ ထႅင်ႈၵမ်းၼိုင်ႈ ယွၼ်ႉပိူဝ်ႈဝႃႈ မၼ်းလီတူၵ်းၸႂ်ၼႃႇ မိူဝ်ႈပွၵ်ႈၼိုင်ႈၵေႃႈ လၢတ်ႈၵႂႃႇယဝ်ႉၶႃႈၼႃႇ။ ၼႂ်းတွၼ်ႈၼႆႉၵေႃႈ တေယွၼ်းမႃးလၢတ်ႈထႅင်ႈ လၢႆႁူဝ်ယွႆႈယႅမ်ႈမၼ်း ပေႃးယဝ်ႉၵေႃႈ ပွတ်းပွတ်းယႅမ်ႈယႅမ်ႈ ပၵ်းပိူင်ၵၢၼ်ႁေႃႈလူတ်ႉၵႃးမႂ်ႇ ၼႂ်းမိူင်းထႆး တႄႇၸႂ်ႉတိုဝ်း ဝၼ်းထီႉ 5 လိူၼ်ထူၼ်ႈ 9 ပီ 2023 ၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈႁေႃႈလူတ်ႉၵႃးဝႆးလိူဝ်သေ ဢၼ်ပၵ်းပိူင်မၢႆမီႈ မၵ်းမၼ်ႈဝႆႉၼၼ်ႉၼႆၸိုင် တေၺႃးမႂ်ငိုၼ်း 4000 ဝၢတ်ႇၶႃႈ။ ပေႃးဝႃႈႁဝ်းၶႃႈ ဢမ်ႇသႂ်ႇမၢၵ်ႇႁူဝ်ႁႄႉၽေး မၢၵ်ႇႁူဝ်ၵၼ်ႈၼွၵ်ႈၼႆၶႃႈၼႃႇ ၺႃးမႂ် 2000 ၶႃႈ။ ဢမ်ႇဢဝ်ဝႂ်ၶပ်းၶီႇၸပ်းတူဝ် မိူၼ်ၸိူင်ႉဝႃႈ ႁဝ်းၶႃႈမီးဝႂ်ၶပ်းၶီႇယူႇၼႃႇ ၵူၺ်းၵႃႈဝႃႈ ႁဝ်းလိုမ်းဝႆႉသေတီႈတီႈ ႁဝ်းဢမ်ႇဢဝ်ၸပ်းတူဝ်ႁဝ်းၼၼ်ႉ တေၸၢင်ႈၺႃးမႂ်ငိုၼ်း 2000 ဝၢတ်ႇၶႃႈ။ ပေႃးဝႃႈႁဝ်းၶႃႈဢမ်ႇမီးဝႂ်ၶပ်းၶီႇသေ ႁေႃႈလူတ်ႉၵႃးပေႃးၼႆၸိုင် တေၸၢင်ႈၺႃးမႂ်ငိုၼ်း 1000 ဝၢတ်ႇလႄႈ ၺႃးၶွၵ်ႈ 1 လိူၼ်ၼႆၶႃႈၼေႃႈ။ ဢၼ်ၼႆႉၼႆႉၶႃႈ ႁၼ်ၼႆႉၶႃႈ တူၵ်းၸႂ်ၼႆတႄႉၶႃႈၼႃႇ။ မိူဝ်ႈဢွၼ်တၢင်းၼႆႉ ဢမ်ႇမီးဝႂ်ၶပ်းၶီႇၼႆႉ ၺႃးမႂ်ၵႃႈႁိုဝ်ၵူၺ်း ၺႃးမႂ် 500 ၸိူင်ႉၼႆၵူၺ်း ဢမ်ႇၸႂ်ႈၶႃႈ။ ဢၼ်မိူဝ်ႈလဵဝ်ၼႆႉ မၼ်းမီးပႃးတူဝ်တၢမ်ႇၶွၵ်ႈၶႃႈၼႃႇ ၵူႈၵေႃႉ ဢမ်ႇမီးဝႂ်ၶပ်းၶီႇ ငိုၼ်း 1000 ၶွၵ်ႈ 1 လိူၼ်ၶႃႈ။ ဢမ်ႇမီး မိူၼ်ၸိူင်ႉဝႃႈ ဝႂ်ၶပ်းၶီႇ ဢႃႇယုမၼ်းသဵင်ႈမူတ်းၶႃႈၼေႃႈ၊ ဢႃႇယုမၼ်းမူတ်းႁေ ဢမ်ႇပႆႇလႆႈၵႂႃႇတေႃႇ ဢၼ်ၼႆႉၵေႃႈ ၸၢင်ႈၺႃးမႂ်ငိုၼ်း 1000 လႄႈ ၺႃးၶွၵ်ႈ 1 လိူၼ်ၶႃႈ။ ၵျွင်းဝႃႈ မီးပႃးတၢမ်ႇၶွၵ်ႈၼေႃႈ ဢမ်ႇမီးဝႂ်ၶပ်းၶီႇၼႆႉၵေႃႈ ၶႃႈႁၼ်ၶေႃႈၼႆႉ ၶႃႈၵေႃႈတူၵ်းၸႂ်ၼႃႇ။ တူၵ်းၶွၵ်ႈၼႆႉ မၼ်းၸိုဝ်ႈငၢႆႈငၢႆႈၼႃႇ ၵူႈၵေႃႉၼႃႇၼေႃႈ။ ၵမ်းၼႆႉမႃးထႅင်ႈၶႃႈၼေႃႈ တိတ်းပၢႆႉၶႃႈၼေႃႈ။ မိူၼ်ၸိူင်ႉဝႃႈ လူတ်ႉၵႃးႁဝ်းၶႃႈၼႆႉ မၼ်းတေမီးပၢႆႉၸိူင်ႉၼႆ ဢမ်ႇၸႂ်ႈ။ ပေႃးဝႃႈႁဝ်းၶႃႈဢမ်ႇတိတ်းပၢႆႉၼႆ တေၸၢင်ႈၺႃးမႂ်ငိုၼ်း 2000 ဝၢတ်ႇၶႃႈ။ ဢမ်ႇမီးတီႈၼင်ႈ မိူဝ်ႈလဵဝ်ၼႆႉ ၶဝ်ဢွၵ်ႇပိူင်ပေႃႇလသီႇမႃး လုၵ်ႈဢွၼ်ႇၼႆႉ လုၵ်ႈဢွၼ်ႇၵေႃႉလဵၵ်ႉၼႆႉၶႃႈ ၶဝ်တေလႆႈမီးတီႈၼင်ႈ ၶဝ်ႁွင်ႉဝႃႈသင်ၼႆ ၶႃးသိတ်ႉၼႆၶႃႈ တီႈၼင်ႈတွၼ်ႈတႃႇလုၵ်ႈဢွၼ်ႇၼႆႉၶႃႈၼႃႇ။ ဢေႃႈ ဢၼ်ၼႆႉ ပေႃးဢမ်ႇမီးၼႆ 2000 ၼေႃႈ။ မိူၼ်ၸိူင်ႉဝႃႈ မၢင်ၵေႃႉမီးလုၵ်ႈဢွၼ်ႇႁေ ဢမ်ႇမီးတီႈၼင်ႈပၼ်လုၵ်ႈဢွၼ်ႇႁေၼႆဢေႃႈ။ ၵမ်းၼႆႉ ႁေႃႈလူတ်ႉၵႃးယွၼ်ႉသွင်ၶႃႈ ပိူၼ်ႈၵႂႃႇႁဝ်းသမ်ႉမႃးၸိူင်ႉၼႆၼႆႉ ဢၼ်ၼႆႉ ၺႃးမႂ် 2000 ၶႃႈၼႃႇ။ ၵိုတ်းလူတ်ႉတီႈဢၼ်ႁၢမ်ႈၵိုတ်း ဢၼ်ၼႆႉ ၺႃး 2000။ ဢၼ်ၼႆႉၶႃႈ တႄႉၵေႃႈ ၶႂ်ႈပၼ်တၢင်းၶႆႈၸႂ် ပီႈၼွင်ႉဢူၺ်းၵေႃႉဢူၺ်းသေႁဝ်း သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ ယူႇဝႆႉတီႈမိူင်းထႆးၼႆႉ ဢမ်ႇၸႂ်ႈၶႃႈ။ ပီႈၼွင်ႉၶႃႈ မီးတီႈတၢင်းၵႂႃႇႁဵတ်းဝႂ်ၶပ်းၶီႇလႆႈၼႆ ၶႂ်ႈၼႄႉၼမ်းဝႃႈ ၵႂႃႇႁဵတ်းၶႃႈလႄႈ။ ပေႃးဝႃႈႁဝ်းၶႃႈ ၵႂႃႇႁဵတ်းဝႂ်ၶပ်းၶီႇၼႆ ႁဝ်းတေႁူႉပၵ်းပိူင်မၢႆမီႈၸိူင်ႉၼႆၼႆႉၼႃႇ ၼႃႇႁႅင်းလႄႈ မိူၼ်ၸိူင်ႉ ပေႃးဝႃႈမီးပၼ်ႁႃ မီးသင်သင်မႃး ပိူၼ်ႈတေၵႆႉထၢမ်ဝႃႈ ၸွင်ႇသူမီးဝႂ်ၶပ်းၶီႇႁႃႉၼႆ။ ပေႃးဝႃႈႁဝ်းၶႃႈ ဢမ်ႇမီးဝႂ်ၶပ်းၶီႇၼႆ ပိူၼ်ႈၵေႃႈတေၵႆႉပေႃႉတၢင်းၽိတ်းၼႆႉ ပၼ်ႁဝ်းႁဵတ်းၸိူင်ႉၼႆ ဢမ်ႇၸႂ်ႈ။ ပေႃးႁဝ်းၵႂႃႇႁဵတ်းဝႂ်ၶပ်းၶီႇၼႆ ႁဝ်းၶႃႈတေႁူႉ ပၵ်းပိူင်ၵၢၼ်ႁေႃႈလူတ်ႉၵႃး ၵၢၼ်ၸႂ်ႉသဵၼ်ႈတၢင်းသၢႆတၢင်းၼႆႉၵေႃႈ မၼ်းမီးၼမ်ၼႃႇၼႆၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၸိူင်ႉဝႃႈ ပေႃးၶၢဝ်လမ်ၼႆ ႁဝ်းၶႃႈၵိုတ်းလႆႈၶႃႈၼႃႇ သဵၼ်ႈၾုတ်ႉပၢတ်ႇၸွမ်းတၢင်းၼႆႉ ပေႃးၶၢဝ်လိူင်သမ်ႉ ၵိုတ်းၸူဝ်ႈၶၢဝ်းၼႆႉ ပေႃးၶၢဝ်လႅင်ၸိူင်ႉၼႆ ၵိုတ်းလႆႈသေဢိတ်းႁႂ်ႈၼႆၼႃႇၼႃႇ။ ၵမ်းၼႆႉ ၵိုတ်းလႆႈ ႁဝ်းၵႂႃႇၵိုတ်းၼႆ ႁဝ်းတေၸၢင်ႈၺႃးမႂ်ငိုၼ်းပဵၼ် 2000 ဝၢတ်ႇၼႆၶႃႈၼႃႇ။ ယဝ်ႉၵေႃႈ ဢမ်ႇၵိုတ်းလူတ်ႉပၼ်ၵူၼ်းၶၢမ်ႈ မၼ်းတေမီးသဵၼ်ႈတၢင်းမႃႉလၢႆးၼႆၶႃႈၼေႃႈ တွၼ်ႈတႃႇတီႈၵူၼ်းၶၢမ်ႈၼႆႉ ဢၼ်ၼႆႉၵေႃႈ တေၸၢင်ႈၺႃး 4000 ဝၢတ်ႇၼႆၶႃႈ။ ပေႃးဝႃႈၾႆးလိူင် ၾႆးလႅင်ယဝ်ႉ ႁဝ်းဢမ်ႇၵိုတ်းၼႆ ၺႃးမႂ် 4000 ဝၢတ်ႇ။ ပေႃးယဝ်ႉၵေႃႈ ဢမ်ႇသႂ်ႇသၢႆႁတ်းဢႅဝ် ၵူၼ်းႁေႃႈၵႃးၶဝ်ၼႆၶႃႈၼႃႇ 2000 ဝၢတ်ႇၶႃႈ။ ပေႃးဝႃႈၵႂႃႇၽႃႇပိူၼ်ႈႁေၵေႃႈ ပၢႆႈၼႆႉ ဢၼ်ၼႆႉ ၺႃးမႂ် 10000 ၺႃးၶွၵ်ႈ 3 လိူၼ်ၶႃႈ။ ဢူဝ်ႈ ဢၼ်ၼႆႉၼႃႇ ၵူႈၵေႃႉၼႃႇ မဝ်းလဝ်ႈယဝ်ႉၶပ်းလူတ်ႉၼႆႉ ၺႃးမႂ် 20000 ၶွၵ်ႈ 1 ပီၶႃႈၼႃႇ။ ဢၼ်ၼႆႉ သိုပ်ႇလၢတ်ႈတေႃႇတေႃႇၵၼ်ၼႆၼႃႇ။ ဢူဝ်ႈ ၵျၢမ်းပဵၼ်ၸႂ်ၼႃႇ တူၺ်းလူး ၺႃးၶွၵ်ႈပဵၼ်ပီၶႃႈၼႃႇ မဝ်းလဝ်ႈႁေၶပ်းၼႆႉ။ ပေႃးယဝ်ႉၵေႃႈ ဢၼ်ၶႃႈၸၢႆးမွၵ်ႇႁွမ် ၶႂ်ႈမႆႈၸႂ်ပီႈၼွင်ႉၶႃႈထႅင်ႈၼႆႉၼႆႉ ယႃႇ မၼ်းမိူၼ်မိူဝ်ႈၵွၼ်ႇၼေႃႈၶႃႈ ၵူၺ်းၼႃႇ ပၵ်းပိူင်မၢႆမီႈ မိူဝ်ႈလဵဝ်လႄႈမိူဝ်ႈၵွၼ်ႇ။ ပေႃးပဵၼ်မိူဝ်ႈဢွၼ်တၢင်းတႄႉ ၸဝ်ႈၼႃႈတီႈၶဝ်ၵေႃႈ တေလၢတ်ႈႁေ တေပိုၼ်ၽၢဝ်ႇႁႂ်ႈၸိူင်ႉၼႆ ဢမ်ႇၸႂ်ႈဢႃႈ။ ပေႃးဝႃႈ ၸဝ်ႈၼႃႈတီႈၶဝ်ဢမ်ႇႁၼ်ႁဝ်းၼႆ မၼ်းၵေႃႈလွတ်ႈၵႂႃႇ လွတ်ႈၵႂႃႇ ႁဵတ်းၼႆ ဢမ်ႇၸႂ်ႈၼႆၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈဢဝ် AI မႃးႁဵတ်းၵၢၼ် ပိူၼ်ႈဢဝ်ၵွင်ႈထၢႆႇ CCTV ၼႆႉ ထၢႆႇဝႆႉ ထၢႆႇဝႆႉတႄႉဝႃႈ သင်ၸိူဝ်ႉၼင်ႇဝႃႈ မဝ်းလဝ်ႈႁေ ၵႂႃႇၽႃႇပိူၼ်ႈဝႃႈသင်ဝႃႈ ႁဵတ်းၼႆ ဢမ်ႇၸႂ်ႈၶႃႈ။ မီးၵူၼ်းသဵင်ႈသၢႆၸႂ်ၼႆ ဢၼ်ၼႆႉ ၺႃးမႂ် 200,000 ၶွၵ်ႈ 10 ပီၶႃႈၼႃႇ။ ၶႅင်ႇလူတ်ႉၼႂ်းတၢင်းၶႃႈ မိူၼ်ၸိူင်ႉဝႃႈ ၶႅင်ႇလူတ်ႉ ၶီႇလူတ်ႉၶႅင်ႇၵၼ်ၸိူင်ႉၼႆ ဢၼ်ၼႆႉ ၺႃးမႂ် 5,000 ထိုင် 10,000 ၶွၵ်ႈ 3 လိူၼ်ၶႃႈ။ သင်ၸိူဝ်ႉၼင်ႇဝႃႈ ၶတ်းၸႂ်ၶႅင်ႇလူတ်ႉၼႂ်းတၢင်းၼႆၸိုင် တေမီးၶွၵ်ႈ 2 ၼႂ်း 3 ၼႆၶႃႈဝႃႈၼႃႇ။ မိူၼ်ၸိူင်ႉ ႁၢၼ်ႉတႅင်ႇလူတ်ႉၸိူဝ်းၼႆႉ ၺႃးပႃးၼႆၶႃႈၼေႃႈ။ ၺႃးပႃးၼႆၶႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ သဵင်လူတ်ႉသဵင်ၵႃးလင်လင်ၸိူဝ်းၼႆႉၵေႃႈ ပိူၼ်ႈၵူတ်ႇထတ်းႁႅင်းယဝ်ႉၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈႁေႃႈလူတ်ႉၵႃးဝႆးပူၼ်ႉတီႈလႄႈသင် ႁေႃႈလူတ်ႉၵႃးၽၢၼ်ႇၾႆးလႅင်ၸိူဝ်းၼႆႉလႄႈသင်ၼႆ မၼ်းသမ်ႉမီးဝႂ်သင်ႇၼႆႉ မႃးထိုင်တီႈယူႇႁဝ်းၶႃႈ။ ပေႃးဝႃႈမႃးယဝ်ႉ ႁဝ်းပိူၼ်ႈတေလၢတ်ႈၶႃႈၼေႃႈ တေလႆႈၸၢႆႇ ၽၢႆႇၼႂ်းဝၼ်းဢၼ်ၼႆႉဢၼ်ၼႆႉ ႁဵတ်းၼႆ ဢမ်ႇၸႂ်ႈ။ ပေႃးဝႃႈႁဝ်းၶႃႈဢမ်ႇၸၢႆႇၸွမ်းၼင်ႇၶၢဝ်းယၢမ်းတီႈဢၼ်မၵ်းမၼ်ႈ ပေႃးၼႆၸိုင် တေၸၢင်ႈၺႃး 4,000 ဝၢတ်ႇ။ ဢလူဝ်ႇ လီၵူဝ်ၼႃႇ ၸွင်ႇမႅၼ်ႈၶႃႈ။ မၼ်းပၵ်းပိူင်ၼႆႉ မၼ်းၵျၢမ်းၼႃႇယဝ်ႉၼႆ မိူဝ်ႈလဵဝ်ၼႆႉၼႃႇ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈ ႁဵတ်းၸွမ်းၼင်ႇပၵ်းပိူင်ဝၢၼ်ႈမိူင်းပိူၼ်ႈၼႆၸိုင် ႁဝ်းတေလွတ်ႈၽေးလၢႆမဵဝ်း တူဝ်ႁဝ်းၶႃႈၵေႃႈ တေလွတ်ႈၽေးၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵေႃႈသိုပ်ႇမွၵ်ႇလၢတ်ႈတေႃႇတေႃႇၵၼ်ၼႆၶႃႈၼေႃႈ။ ပၵ်းပိူင်မၢႆမီႈၼႆႉ မၼ်းၵျၢမ်းၼႃႇယဝ်ႉၼႆၶႃႈၼေႃႈ။ ၼႆႉမၼ်းၸႂ်ႈဝႃႈ ပိူၼ်ႈဢွၵ်ႇလၢႆလၢႆၵူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢဝ် AI မႃးႁဵတ်းၵၢၼ်ၼႆၶႃႈဢေႃႈ။ မိူၼ်ၼင်ႇ မၢင်ၵေႃႉတီႈဢၼ်ၺႃးဝႂ်မႃးယဝ်ႉၼႆ ဢမ်ႇၸႂ်ႈဢႃႈ၊ ၺႃးဝႂ်မႃးယဝ်ႉႁေၵေႃႈ ဢမ်ႇၵႂႃႇၸၢႆႇဢႃႈ။ ၵမ်းၼႆႉ ပေႃးၵႂႃႇတေႃႇ พรบ. พรบ. ၼႆႉ မၼ်းတေလႆႈတေႃႇၵူႈပီ ဢမ်ႇၸႂ်ႈၶႃႈ။ ၵႂႃႇတွပ်ႇ พ.ร.บ. ၼႆႉ မၼ်းၵႂႃႇၶိုၼ်ႈတီႈၼၼ်ႈၼႃႇ မၼ်းတေလႆႈၵႂႃႇၸၢႆႇတီႈၼၼ်ႈၼႃႇ။ ဢၼ်ၼႆႉပဵၼ်လွင်ႈတႄႉဢေႃႈၶႃႈၼႃႇ။ ၶဝ်လိင်ႉၵၼ်ၼႃႇဝႃႈ ပလိၵ်ႈၼိူဝ်သဵၼ်ႈတၢင်းသၢႆတၢင်းလႄႈတင်း ขนส่ง ၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ၽႂ်လႂ်တီႈပႆႇလႆႈ follow တိတ်းတၢမ်းၶႃႈဝႆႉၵေႃႈ ၶႅၼ်းတေႃႈ follow တိတ်းတၢမ်းဝႆႉသေၵမ်းၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။